ဢူဝ်ႇၶေႇ မီးပီႈဢၢႆႈႁိုဝ် ၼွင်ႉၸၢႆးႁိုဝ်ၵေႃႈ ဢမ်ႇႁူႉၼေႃႈ ထၢမ်မႃးဝႃႈ ႁဵတ်းသင် ၵူၼ်းတႆးႁဝ်း မီးတၢင်းႁူႉၼမ်ၼမ်လၢႆလၢႆ ႁဵတ်းသင်ဢွၵ်ႇမႃးလၢတ်ႈၼႆ။ ႁဝ်းဢမ်ႇၸၢင်ႈဝႃႈလႆႈၵၼ်ၼေႃႈ မၼ်းမီး တႄႉဝႃႈ ၵူၼ်းႁဝ်းၼႆႉ ႁဝ်းမီး မၼ်းမီးလွင်ႈတၢင်းလၢႆလၢႆမဵဝ်းၵၼ်ၼေႃႈ ဢၼ်ႁဵတ်းႁႂ်ႈၶဝ်ဢမ်ႇဢွၵ်ႇမႃးလၢတ်ႈ မၼ်းမီးလွင်ႈတၢင်းလၢႆလၢႆမဵဝ်း။ တႄႉဝႃႈ ၼိုင်ႈတႄႉၵေႃႈ ယူႇၶႄႇတေဝူၼ်ႉဝႃႈ ဢမ်ႇမီးၽွၼ်းလီသင်ၼႆၵေႃႈ ၸၢင်ႈပဵၼ်လႆႈၼၼ်ႉၼႃႇၼေႃႈ။ သွင်မႃးတႄႉၵေႃႈၼႆႉ တေပဵၼ် ဢမ်ႇၶႂ်ႈဢွၵ်ႇၼႄႁၢင်ႈၼႄတူဝ်ၼၼ်ႉၼႃႇၼေႃႈ ၵေႃႈၸၢင်ႈပဵၼ်လႆႈၼၼ်ႉၼႃႇ။ ဢၼ်ၼႆႉတႄႉၵေႃႈ တေဝႃႈပဵၼ်လွင်ႈႁူမ်ႇလူမ်ႈၵေႃႈ ၸၢင်ႈဝႃႈလႆႈ ၼၼ်ႉၵေႃႈ တိုၼ်းဢမ်ႇၶႂ်ႈဢွၵ်ႇၵေႃႈ ၸၢင်ႈပဵၼ်လႆႈၼေႃႈ။ မၢင်ၸိူဝ်းတႄႉၵေႃႈ တေပႂ်ႉႁႂ်ႈတူဝ်ၸဝ်ႈၵဝ်ႇ တဵမ်ထူၼ်ႈလီလီၵွၼ်ႇ ၸင်ႇၸၢင်ႈမႃးဢွၵ်ႇမႃးလၢတ်ႈမႃးၶႆႈၼၼ်ႉၼႃႇၼေႃႈ။ ၶႂ်ႈဝႃႈတီႈၼႆႈတႄႉၵေႃႈၼႆႉ မိူၼ်လုင်းမိၼ်းၼႆႉတႄႉၵေႃႈ တေဝႃႈ ပဵၼ်ၵူၼ်းႁူႉလူင်ႁႃႉၼႆၵေႃႈ မၼ်းၵေႃႈဢမ်ႇၸႂ်ႈၼေႃႈ မၼ်းၵေႃႈဢမ်ႇၸႂ်ႈ။ လုင်းမိၼ်းၶႂ်ႈဝႃႈတီႈၼႆႈတႄႉၵေႃႈၼႆႉ ယၢင်ႇၸိူဝ်းပီႈၼွင်ႉၶဝ် ၶႂ်ႈႁဵတ်းဝီႇတီႇဢူဝ်ႇဝႃႈသင်ဝႃႈၸိူဝ်းၼႆႉ မႃးၶႆႈၼႄ တၢင်းႁူႉတၢင်းဝူၼ်ႉ ၶႂ်ႈဝႃႈဢီႈသင်ၵေႃႈယဝ်ႉၼေႃႈ။ ၶႂ်ႈဝႃႈတႄႉၵေႃႈၼႆႉ မၼ်းတၢပ်ႈလူဝ်ႇပႂ်ႉႁႂ်ႈႁဝ်းပဵၼ်ၵူၼ်းလူင်ႉလႅၼ်ႇၵတ်ႉၶႅၼ်ႇၼေႃႈ။ မိူဝ်ႈႁဝ်းႁဵၼ်းၵေႃႈ ႁဝ်းၵေႃႈၸၢင်ႈၶႆႈၼႄ တၢင်းသူၼ်ၸႂ်ႁဝ်း တၢင်းဝူၼ်ႉႁဝ်းၸိူဝ်းၼႆႉ ႁဝ်းၸၢင်ႈၶႆႈၼႄလႆႈၵၼ်ၼေႃႈ။ ဢၼ်ၼႆႉပဵၼ်တၢင်းႁၼ်လုင်းမိၼ်းၼႃႇ။ ထႅင်ႈၶေႃႈမၢႆသၢမ်တႄႉၵေႃႈ တေပဵၼ်ဢမ်ႇလီၶၢၼ်ႉၼႃႇၼေႃႈ။ ပေႃးဝႃႈတၢင်းႁူႉၼႆႉ ဢမ်ႇပႆႇလီၶၢၼ်ႉၵေႃႈ ဢမ်ႇႁူႉဝႃႈ မၼ်းပဵၼ်ၸိူင်ႉၼၼ်ဝႆႉၼေႃႈ။ ပေႃးမႃးတူၺ်းတီႈၼႆႈတႄႉၵေႃႈၼႆႉ မိူၼ်ၸိူင်ႉလုင်းမိၼ်းၶႆႈၼႄပီႈၼွင်ႉၶဝ် ၵဵဝ်ႇၵပ်းလွင်ႈတၢင်းဝူၼ်ႉတၢင်းသင် ၶႂ်ႈဝႃႈဢီႈသင်ၵေႃႈယဝ်ႉၼေႃႈ။ ဢၼ်ၼႆႉမၼ်းပဵၼ်တၢင်းႁၼ်လုင်းမိၼ်းၼႃႇၼေႃႈ။ မၼ်းလီၶၢၼ်ႉ မၼ်းလီၶၢၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ တႃႇႁႂ်ႈလႆႈ ၾေႃႇလူဝ်ႇဝႃႇ ၼမ် တႃႇႁႂ်ႈလႆႈၵူၼ်းမႃးတိတ်းတၢမ်းၸွမ်းႁဝ်းၼမ် ဢၼ်ဝႃႈၼၼ်ႉၼႆႉ မၼ်းဢမ်ႇသုၵ်ႉၵႆႈမီးၼေႃႈ မၼ်းဢမ်ႇသုၵ်ႉၵႆႈမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆႉ တေဢမ်ႇၶဝ်ႈၸႂ်ပႃးၸႂ်ၵေႃႈ ၸၢင်ႈပဵၼ်လႆႈၼၼ်ႉၼႃႇၼေႃႈ။ ၼၼ်ႉၵေႃႈ တေဢမ်ႇလႆႈၽွၼ်းလီ ၼၼ်ႉၼႃႇ သုၼ်ႇတူဝ်ဢီႈသင်ၵေႃႈ ၸၢင်ႈပဵၼ်လႆႈၼေႃႈ။ ပဵၼ်ၸိူင်ႉၼၼ်ယဝ်ႉၶႃႈ။ ၵေႃႈ ၶႂ်ႈဝႃႈတႄႉၵေႃႈၼႆႉ ဢၼ်ၼၼ်ႉတႄႉၵေႃႈ မၼ်း ၵူၼ်းတႆးႁဝ်း ၸိူဝ်းဢၼ်ႁူႉ ၸိူဝ်းဢၼ်ႁူႉၽွင်ႈ ဢမ်ႇႁူႉၽွင်ႈၼႆႉ မႃးၶႆႈၼႄၵေႃႈ မီးတင်းၼမ် မိူၼ်ၸိူင်ႉလုင်းမိၼ်းၼႆႉၼေႃႈ။ ၵေႃႈ ႁဝ်းၵေႃႈလူဝ်ႇတူၺ်းၾၢႆႇပုၼ်ႉယူႇၼႆၵၼ်ၼေႃႈ။ မီးၵူၼ်းဢၼ်မႃးၶႆႈၼႄတင်းၼမ်ယူႇ မီးၵူၼ်းဢၼ်ဢွၵ်ႇမႃးလၢတ်ႈတင်းၼမ်ယူႇၼၼ်ႉၼႃႇၼေႃႈ။ မိူၼ်ၸိူင်ႉၼင်ႇ လၢႆလၢႆၵေႃႉၸိူဝ်းၼႆႉၼေႃႈ ၸိူဝ်းဢၼ်ထွမ်ႇလုင်းမိၼ်းလၢတ်ႈၸိူဝ်းၼႆႉၵေႃႈ တေပဵၼ်ၵူၼ်းၸိူဝ်းဢၼ် မႃးႁဵတ်းဝီႇတီႇဢူဝ်ႇၶႆႈၼႄတင်းၼမ်တင်းလၢႆၵေႃႈ တေႁၼ်လႆႈယူႇၼႆၵၼ်ၼေႃႈ။ ဢၼ်ၼၼ်ႉတႄႉၵေႃႈ ဢၼ်လုင်းမိၼ်းႁၼ်ၵၼ်ၼေႃႈ။ ဢမ်ႇၸႂ်ႈဝႃႈၵူႈၵေႃႉ တေၶႂ်ႈဢွၵ်ႇၼႃႈၼိူဝ်ၶႅမ်ႇမရႃႇၼႆႉ ဢမ်ႇပေႃးၶႂ်ႈမီးၼေႃႈ။ ဢူဝ်ႇၶေႇ ပဵၼ်ၸိူင်ႉၼင်ႇၼႆ။ တၢင်းႁၼ်လုင်းမိၼ်းတႄႉၵေႃႈၼႆႉ ႁဝ်းပဵၼ်ၵူၼ်းမႃးၸူဝ်ႈၵႅပ်ႉၵမ်းၵူၺ်းၼေႃႈ။ ႁဝ်းဝူၼ်ႉသင် ႁဝ်းႁဵၼ်းသင် ဢၼ်ဝႃႈၼၼ်ႉၼႆႉ တမ်းပၢႆးၼႄပီႈၼွင်ႉတႆးႁဝ်း ႁဝ်းၵေႃႈပဵၼ်တႆးၵေႃႉၼႆႉ ဢၼ်ၼႆႉၵေႃႈပဵၼ်ၵၢၼ်ၸိူဝ်ႉၶိူဝ်းဢၼ်ၼေႃႈ ဢၼ်လုင်းမိၼ်းႁၼ်ဝႃႈတႄႉ ႁဵတ်းႁႂ်ႈၵႂၢမ်းတႆးႁဝ်းလႄႈသင် ႁဵတ်းႁႂ်ႈတၢင်းႁူႉဢၼ်ႁဝ်းႁူႉၼႆႉ ႁႂ်ႈပဵၼ်ၾၢႆႇတႆးလႄႈသင်ၼႆႉ မၼ်းတေပဵၼ်လွင်ႈလီၵၼ်ၼေႃႈ။ ဢၼ်ၼႆႉတႄႉၵေႃႈပဵၼ်တၢင်းႁၼ်လုင်းမိၼ်း ၵွပ်ႈပိူဝ်ႈၸိူင်ႉၼၼ်ၼႆ လုင်းမိၼ်းၸူးႁဵတ်း ဢၶွင်ႉဢၼ်ၼႆႉမႃးၵူၺ်းၼေႃႈ။ ပေႃးဝႃႈ ၶႂ်ႈၸိုဝ်ႈသဵင်ယႂ်ႇ ၶႂ်ႈသင်ႁႃႉၼႆတႄႉၵေႃႈ ဢမ်ႇပေႉဝႃႈတၢၼ်ႇၼၼ်ႉၵေႃႈၼေႃႈ။ ႁဝ်းဢမ်ႇၸႂ်ႈၵူၼ်းႁဵတ်းၵၢၼ်မၢၵ်ႈမီးသင် ၸိုဝ်ႈသဵင်ယႂ်ႇၵေႃႈဢမ်ႇၶႂ်ႈပဵၼ်ၵေႃႈ ၶႂ်ႈႁႂ်ႈတၢင်းဝူၼ်ႉၸဝ်ႈၵဝ်ႇ ဢၼ်ၸဝ်ႈၵဝ်ႇဝူၼ်ႉ ဢၼ်ၸဝ်ႈၵဝ်ႇၶႆႈၼႄၼႆႉလႄႈ ပေႃးဝႃႈၽႅဝ်လႆႈတီႈၵူၼ်းၼမ်ၵေႃႈ မၼ်းၵေႃႈၵျႃႉၼၼ်ႉၼႃႇၼေႃႈ။ မၼ်းၵေႃႈ တေႁဵတ်းႁႂ်ႈပဵၼ်လွင်ႈႁႅင်းဢီး ၼၼ်ႉၵေႃႈ ႁႅင်းဢီးဢၼ်လီလီၵၼ်ၼေႃႈ။ တွၼ်ႈတႃႇ ၸိူဝ်းဢၼ်ၼွင်ႉယိင်းၼွင်ႉၸၢႆးၶဝ် ပီႈဢၢႆႈပီႈၼၢင်းၶဝ် ၸိူဝ်းၼႆႉ ၶႂ်ႈႁဵတ်းဝီႇတီႇဢူဝ်ႇလႄႈ သင်ၼႆ ၸိူဝ်းၶႂ်ႈႁဵတ်းၼၼ်ႉၼႆႉ မၼ်းတေပဵၼ်ႁႅင်းဢီးႁိုဝ်ၼႆ လုင်းမိၼ်းတႄႉၵေႃႈ ဝူၼ်ႉၸိူင်ႉၼင်ႇၼႆၵၼ်ၼေႃႈ။ ၸိူဝ်းပီႈၼွင်ႉၶဝ် ၸိူဝ်းထွမ်ႇငိၼ်းၸိူဝ်းၼႆႉၵေႃႈၼႆ သင်ၸိူဝ်ႉဝႃႈ ၸဝ်ႈၵဝ်ႇမီးတၢင်းႁၼ်ထိုင် တၢင်းဝူၼ်ႉသင်ၼႆၵေႃႈ ႁူမ်ႈလႃႈ တၢင်ႇလႃႈ မၼ်းပဵၼ်သင်ၵၼ်ၼေႃႈ။ မၼ်းပဵၼ်သင် ၾူၼ်းႁဝ်းၵေႃႈလႄႈ ၵူၺ်းဝႃႈ ယႃႇပေတၢင်ႇႁႂ်ႈပဵၼ်လွင်ႈ ဢၼ်တိူဝ်ႉႁဝ်း ယႃႇပေတၢင်ႇပဵၼ်လွင်ႈဢၼ်လီဢၢႆတွၼ်ႈတႃႇႁဝ်း ႁႂ်ႈတိူဝ်ႉသရေႇၼႃႈတႃႁဝ်းၼႆတႄႉၵေႃႈ ယႃႇပေတၢင်ႇၶႃႈၼေႃႈ။ မဵဝ်းၼၼ်ႉတႄႉၵေႃႈ ဢၼ်ၼႆႉတႄႉၵေႃႈ ပဵၼ်တၢင်းႁၼ်လုင်းမိၼ်းဝႆႉ ဝႃႈၸိူင်ႉၼၼ်ၼႆ ႁူမ်ႈလႃႈၼႆၵၼ်ၼေႃႈ။ ၶႂ်ႈဝႃႈတႄႉၵေႃႈ ၶႂ်ႈႁဵတ်းသင်ၵေႃႈ တၢင်ႇႁေ ႁဝ်းမႃးၶႆႈၼႄတၢင်းႁူႉၵၼ်ၼႃႇ ၸၢင်ႈပဵၼ်သင်ၼေႃႈ။ ဢူဝ်ႇၶေႇ ဢၼ်ၼႆႉဢၼ်ၵၼ်ၼေႃႈ။ တီႈၼႆႈ မိူဝ်ႈၼႆႉတႄႉၵေႃႈ မီးၶၢဝ်ႇလီမႃးၶႆႈၼႄပီႈၼွင်ႉၶဝ်။ လုင်းမိၼ်းႁဵတ်းဝႆႉ ဢၼ်ပဵၼ်ဢၶွင်ႉ တွၼ်ႈတႃႇလူလိၵ်ႈၵၼ်ၼေႃႈ။ လုင်းမိၼ်းႁဵတ်းဝႆႉ တိုၵ်ႉႁႃတၢင်ႇဝႆႉဝီႇတီႇဢူဝ်ႇၵူၺ်း။ ၵေႃႈၼႆ ပေႃးပီႈၼွင်ႉၶဝ်ၶႂ်ႈထွမ်ႇ ၵဵဝ်ႇၵပ်းလွင်ႈၵၢၼ်ႁဝ်းၶႃႈလူလိၵ်ႈၸွမ်းၵၼ်ၼႆၵေႃႈ ပီႈၼွင်ႉၶဝ်ၵႂႃႇၾေႃးလူဝ်းလႆႈၵၼ်ၼေႃႈ။ ၸိုဝ်ႈဝႃႈ Read with လုင်းမိၼ်း ၼႆၼေႃႈ။ လုင်းမိၼ်းတေတၢင်ႇဝႆႉတီႈၼႆႈပၼ်ၼႃႇ။ ပေႃးၸိူင်ႉၼၼ်ၼႆ ဢွၼ်ၵၼ်ၵႂႃႇထွမ်ႇတူၺ်းဢႃႈၼေႃႈ။ တၢင်ႇဝၼ်းမႃး ပေႃးဝႃႈႁဝ်းမီးၵူၼ်းၼမ်မႃးၼႆ ႁဝ်းၵွႆႈလူလိၵ်ႈၸွမ်းၵၼ် ႁဝ်းဝႃႈလၢႆႉၾ်လူလိၵ်ႈၸွမ်းၵၼ် ၸိူင်ႉၼၼ်ၵၼ်ၼေႃႈ။ ဢၼ်ၼၼ်ႉၵေႃႈ ႁဵတ်းမႃးတွၼ်ႈတႃႇပီႈၼွင်ႉၶဝ်ႁႃႉ ၵမ်းသိုဝ်ႈၼႆႉ ဢမ်ႇၸႂ်ႈၶႃႈၼႃႇ။ ႁဵတ်းမႃးပိူဝ်ႈတႃႇလုင်းမိၼ်းၼႃႇၼေႃႈ။ လုင်းမိၼ်းၶႂ်ႈပဵၼ်ၵူၼ်း ၶႂ်ႈလူလိၵ်ႈၼႆႉၼေႃႈ၊ လူလိၵ်ႈၼႆႉ ၶႂ်ႈၶိုၼ်း ဢဝ်ၶိုၼ်း ၽိင်ႈယၢမ်ႈလီလီ မိူဝ်ႈဝၼ်းတၢင်း မၼ်းယၢမ်ႈမီးဝႆႉၵၼ်ၼႃႇ။ မၼ်းႁၢႆၵႂႃႇပႅတ်ႈလႄႈ ၽိင်ႈယၢမ်ႈလီၼႆႉ ၼေႃႈ မၼ်းယၢၵ်ႈငၢႆႈၼႃႇၶႃႈ ပီႈၼွင်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸူးႁဵတ်းမႃး ဢၼ်ၼၼ်ႉ ႁေယဝ်ႉၵေႃႈ ၶႂ်ႈၸဝ်ႈၵဝ်ႇ တိုဝ်းလူလိၵ်ႈၼၼ်ႉၼႃႇၼေႃႈ၊ ၶႂ်ႈပဵၼ် ၶျႃႇလႅၼ်ႉ ၶႂ်ႈပဵၼ်လွင်ႈသဵင်ႇတႃႉ တွၼ်ႈတႃႇလုင်းမိၼ်းၼၼ်ႉၼႃႇၼေႃႈ။ ၼႂ်းၵႄႈၼၼ်ႉၼႆႉ ပေႃးဝႃႈလုင်းမိၼ်းၶႂ်ႈၼႄၵေႃႈၼႆႉ ယူႇၶႄႇ မၼ်းတေပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉၶဝ်ပႃးၼႆၼၼ်ႉၶႃႈၼေႃႈ။ ၵေႃႈပီႈၼွင်ႉၶဝ်ၶႂ်ႈထွမ်ႇငိၼ်းၵေႃႈ ၶိုၼ်းမႄးၵႂႃႇ ၾေႃးလူဝ်းဝႆႉတီႈၼၼ်ႈၼႄႇ ၵႂႃႇတိတ်းတၢမ်းဝႆႉတီႈၼၼ်ႈၼႄႇ။ ႁဝ်းဢွၼ်ၵၼ်လူလိၵ်ႈၸွမ်းၵၼ်ၼၼ်ႉၼေႃႈ။ တေသုၼ်ႇၵေႃႈ မၼ်းမီးၽွၼ်းၸႃႉႁႅင်းလူးၼေႃႈ။ ဢၼ်ၼႆႉၵေႃႈၼေႃႈ လုင်းမိၼ်းၶႂ်ႈဝႃႈတႄႉၵေႃႈ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၸိူဝ်းပီႈၼွင်ႉၶဝ် ၸိူဝ်းမီးတၢင်းဝူၼ်ႉဝႃႈ ၶႂ်ႈတၢင်ႇဝီႇတီႇဢူဝ်ႇသင် ၸိူဝ်းၼႆႉ တၢင်ႇၵႂႃႇလႃႈၼေႃႈ တၢင်ႇၵႂႃႇလႃႈ။ ႁဵတ်းဢိတ်းဢိတ်းဢွတ်းဢွတ်းၼႆႉ မၼ်းတေႁဵတ်းၵမ်းဢိတ်း ၵမ်းဢိတ်း ၵမ်းဢိတ်း မၼ်းတေလီမႃးၼေႃႈ မၼ်းတေလီမႃး ၵူႈဝၼ်း ၵူႈဝၼ်း ႁဝ်းႁဵတ်းၸွမ်း ဢၼ်ႁဝ်းႁဵတ်းၼႆႉ ၵူႈဝၼ်းၼႃႇၼေႃႈ။ ဢၼ်ၼႆႉတႄႉၵေႃႈ လုင်းမိၼ်းပၼ်ႁႅင်းတႄႉတႄႉၶႃႈ။ ၵေႃႈ ၵွႆႈၶိုၼ်းၺႃးၵၼ်ၼေႃႈ ထႅင်ႈၶႃႈ မႂ်ႇသုင်ၶႃႈ။